ၾဵတ်ႉပုၵ်ႉၵေႃႈၶႂ်ႈလဵၼ်ႈ ယူႇထုပ်ႉၵေႃႈၶႂ်ႈထွမ်ႇ သမ်ႉတေႁဵတ်းၸိူင်ႉႁိုဝ်ၼႆ ႁိုင်ၸႂ်မီးၵမ်းတွပ်ႇၶႃႈ။ မႂ်ႇသုင်ပီႈၼွင်ႉၶဝ် ဢူၺ်းၵေႃႉၶဝ်ၵူႈၵေႃႉၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၶႃႈႁဝ်းၸၢႆးႁိုင်ၸႂ်တေမႃးလႄႇလွၵ်းလၢႆး လဵၼ်ႈၾဵတ်ႉပုၵ်ႉလႄႈ ထွမ်ႇၵႂၢမ်းၼႂ်းယူႇထုပ်ႉ မိူဝ်ႈလဵဝ်ၵၼ်ၼၼ်ႉၼႆၶႃႈၼေႃႈ။ မိူၼ်ၸိူင်ႉၶႃႈႁဝ်းၸၢႆးႁိုင်ၸႂ်ၼႆႉၵေႃႈ တေမီးတူဝ် ယၢမ်ႈမီးတူဝ်ထူပ်းၶႃႈၼေႃႈ ဝႃႈ ႁဝ်းၶႂ်ႈလဵၼ်ႈၾဵတ်ႉပုၵ်ႉ ၵူၺ်းၵႃႈဝႃႈ ႁဝ်းၶႂ်ႈႁႂ်ႈမၼ်းၸွင်ႇမူၼ်ႈၼိူဝ်သေၼၼ်ႉၼႆၵေႃႈ ႁဝ်းၶႂ်ႈထွမ်ႇၵႂၢမ်းၼႂ်းယူႇထုပ်ႉၸွမ်းၼႆၶႃႈၼေႃႈ။ ၵူၺ်းၵႃႈတေ သမ်ႉတေႁဵတ်းၸိူင်ႉႁိုဝ်ၼႆ ဝၼ်းမိူဝ်ႈၼႆႉ ၶႃႈႁဝ်းၵႄႈလိတ်ႈပၼ်ႁႃလႆႈယဝ်ႉၼႆၵေႃႈ ၵႂႃႇမႃးယိုၼ်ႈမႅင်ႇ တၢင်းႁူႉၵႅမ်တူဝ်ပုၼ်ႈၼႃႇ ပီႈၼွင်ႉၶဝ် ဢူၺ်းၵေႃႉၶဝ်ၼႆၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်းၼႆႉ ႁဝ်းၶဝ်ႈၵႂႃႇတီႈ ပလေးသတူဝ်း ၶႃႈၼေႃႈ။ ၶဝ်ႈတီႈ ပလေးသတူဝ်း ၶႃႈၼေႃႈ။ ၶဝ်ႈတီႈၼႂ်း ပလေးသတူဝ်း ၶွင် ၵူးၵိူဝ်ႇ ၶႃႈၼေႃႈ။ ယဝ်ႉၵေႃႈ တႅမ်ႈဝႃႈ ဢူဝ်ႇဝႃႇလေး ၼႆၶႃႈၼေႃႈ။ တႅမ်ႈၸွမ်းၸိူင်ႉၼင်ႇၶႃႈႁဝ်းၸၢႆးႁိုင်ၸႂ်တႅမ်ႈၼႆၶႃႈၼေႃႈ။ ဢူဝ်ႇဝႃႇလေး ၼႆၶႃႈ။ ယဝ်ႉၵေႃႈ တေမီးဢႅပ်ႉဢၼ်ၼႆႉၶိုၼ်ႈမႃးၶႃႈၼေႃႈ။ တေပဵၼ် မိူၼ်ၸိူင်ႉၼင်ႇ ၸေႈၼႆႉ သွၼ်ႉၵၼ်ဝႆႉ သၢမ်ဢၼ်ၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ၶွင်ၶႃႈတႄႉ ၶႃႈတၢဝ်းလူတ်ႇဝႆႉယဝ်ႉ ၶႃႈတေဢပ်ႉတဵတ်ႉၶႃႈၼေႃႈ။ ပီႈၼွင်ႉၶဝ်တႄႉၵေႃႈ တဵၵ်းတီႈတၢဝ်းလူတ်ႇၼႆၶႃႈၼေႃႈ။ ပေႃးပဵၼ်လိၵ်ႈဢင်းၵိတ်ႉၵေႃႈ ပဵၼ် ဢိၼ်ႇသတေႃး ၼႆၶႃႈၼေႃႈ။ ပေႃးဢၼ်ၼႆႉ ၶႃႈႁဝ်းသႂ်ႇပဵၼ်လိၵ်ႈထႆးၼႆႉ တေပဵၼ် တိတ်းတင်ႈၼႆၶႃႈၼေႃႈ။ ပေႃးသင်ပႆႇယၢမ်ႈတိတ်းတင်ႈၼႆၵေႃႈ ၵမ်းၼႆႉ ႁဝ်းမႃးပိုတ်ႇၶႃႈ။ ႁဝ်းပိုတ်ႇၶဝ်ႈၵႂႃႇယဝ်ႉ ပီႈၼွင်ႉၶဝ်တေႁၼ်ၸိူင်ႉၼႆၶႃႈၼေႃႈ။ ယဝ်ႉမႃးတဵၵ်းတီႈ ယူႇထုပ်ႉ ၼႆၶႃႈၼေႃႈ။ ဢၼ်ၼႆႉ မၼ်းၶိုၼ်ႈၶူဝ်းသၼႃးမႃးၶႃႈၼေႃႈ။ ႁဝ်းၵေႃႈပိၵ်ႉပႅတ်ႈၶႃႈ။ မၼ်းတေၶိုၼ်ႈၼႃႈတၢင်ႇလဵၵ်ႉလဵၵ်ႉၸိူင်ႉၼႆမႃးၶႃႈၼေႃႈ။ ယဝ်ႉၵေႃႈ ႁဝ်းၵေႃႈတႅမ်ႈတီႈၶူၼ်ႉႁႃၼႆၶႃႈၼေႃႈ။ မိူၼ်ၼင်ႇတွၼ်ႈလဵဝ် ၶႃႈႁဝ်းတေတႅမ်ႈမႃး ၸၢႆးသၢႆမၢဝ်းၼႆၶႃႈၼေႃႈ။ တေထွမ်ႇၵႂၢမ်းၸၢႆးသၢႆမၢဝ်းၵွၼ်ႇၼေႃႈ။ ၸၢႆးသၢႆမၢဝ်း ယဝ်ႉၵေႃႈ ၶူၼ်ႉႁႃၶႃႈ။ ၼႆၶႃႈၼေႃႈ။ ႁဝ်းတေထွမ်ႇၼမ်ႉတႃၵိုင်ႇမိုဝ်းၼႆၶႃႈၼေႃႈ။ ၼႆၶႃႈၼေႃႈ။ ၵမ်းၼႆႉ ႁဝ်းထွမ်ႇၵႂၢမ်းလၢဝ်ၼႆႉ ၶႃႈတေႁဵတ်းၸိူင်ႉၼႆ မႃးတဵၵ်းတီႈဢၼ် တၢင်ႇၶႂႃမိုဝ်း ဢၼ်မၼ်းတေမီးဝႆႉသၢမ်ဢၼ်ၶႃႈၼေႃႈ။ ဢၼ်သီၸိုင်ႇ ယဝ်ႉၵေႃႈ ပဵၼ်ဢၼ်ၶိူင်ႈမၢႆ ဢၼ်ၼႄလူင်းမႃး ယဝ်ႉၵေႃႈ ဢၼ်ပိၵ်ႉၼႃႈတၢင်ႇမၼ်းၼႆႉ ႁဝ်းမႃးတဵၵ်းဢၼ်ၼႃႈတၢင်ႇမၼ်းၼႆႉၶႃႈၼေႃႈ။ မၼ်းတေပဵၼ်ဢၢႆႇၶွၼ်ႇလဵၵ်ႉ ၸိူင်ႉၼႆၵေႃႈမႃးလႆႈ။ ယဝ်ႉၵေႃႈ ၵမ်းၼႆႉၵေႃႈ ႁဝ်းမႃးလဵၼ်ႈၾဵတ်ႉပုၵ်ႉႁဝ်းလႆႈယဝ်ႉၼႆၶႃႈၼေႃႈ။ ၼႆႉၶႃႈ ၵမ်းၼႆႉႁဝ်းၵေႃႈ လဵၼ်ႈၾဵတ်ႉပုၵ်ႉလႆႈ ထၢင်ႇႁၢင်ႈယဝ်ႉၼႆၶႃႈၼေႃႈ။ ယဝ်ႉၵေႃႈ ထွမ်ႇၵႂၢမ်းၸွမ်းလႆႈၼႆႉ တေႁဵတ်းႁႂ်ႈႁဝ်း သုမ်းမူၼ်ႈၸႂ်ၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶဝ် ဢူၺ်းၵေႃႉၶဝ် ဢၼ်မႃးတူၺ်းမႃးပၼ်ႁႅင်းၼႆၶႃႈၼေႃႈ။ သင်ဝႃႈမီးလွင်ႈၶွင်ႉၶမ်ၸႂ်ၸိူင်ႉႁိုဝ် ႁဵတ်းလႆႈဢမ်ႇႁဵတ်းလႆႈၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈၼေႃႈ။ မီးတီႈယုပ်ႈယွမ်းတီႈလႂ်ၼႆၵေႃႈ ယွၼ်းၼွမ်းဝႆႉတီႈၼႆႈၼႆၶႃႈၼေႃႈ။ သင်ဝႃႈပီႈၼွင်ႉၶဝ် ဢူၺ်းၵေႃႉၶဝ် ႁၼ်ဝႃႈ ဢၼ်ၶႃႈႁဝ်းပိုၼ်ၽႄႈၼႆႉ မီးၽွၼ်းလီ မီးတၢင်းႁူႉၼႆၵေႃႈ ၸိုၼ်ႈမႅင်ႇပၼ်ပီႈၼွင်ႉဢူၺ်းၵေႃႉလႆႈၼႆၶႃႈၼေႃႈ။ ၶႃႈႁဝ်းၸၢႆးၸႂ်ၶႃႈ မႂ်ႇသုင်ပီႈၼွင်ႉၶဝ် ဢူၺ်းၵေႃႉၶဝ်ၼႆၶႃႈၼေႃႈ။ ယဝ်ႉၵေႃႈ တေမီးၶျွင်ႈယူႇထုပ်ႉဝႆႉၼႆၵေႃႈ ၶဝ်ႈၵႂႃႇတိတ်းတၢမ်းလႆႈၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ မႂ်ႇသုင်ၶႃႈ။